မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၶႅမ်ႇပူဝ်းတီးယႃးမီးၼၼ်ႉ တေၸၢင်ႈယိုဝ်းၶဝ်ႈမိူင်းထႆး ထိုင်တီႈဝဵင်းလႂ် ၸႄႈတွၼ်ႈလႂ်ၽွင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ တေမႃးႁုပ်ႈၼႄ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇ ပၢင်တိုၵ်းဝူင်ႈၵၢင် ထႆးလႄႈၶႅမ်ႇပူဝ်းတီးယႃး ဝႃႈႁဵတ်းၸိူင်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း တွၼ်ႈၼႆႉဢွၼ်တၢင်းၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉ ၶဝ်ၼႆႉၵေႃႈ မီးၶိူင်ႈၵွင်ႈလူင် မၢၵ်ႇမိုဝ်ႉၸိုၼ်းယၢမ်း ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် BM-21၊ PHL-03 လႄႈၸိူဝ်းၼႆႉၼႆၶႃႈဢေႃႈ။ ၶႅမ်ႇပူဝ်းတီးယႃးၼၼ်ႉၼႆႉ ၶဝ်ၼႆႉၵေႃႈ ယၢမ်ႈၸႂ်ႉၶိူင်ႈၵွင်ႈလူင် လၢႆသႅၼ်း ပိုတ်းတိုၵ်းၶဝ်ႈတၢင်းၾင်ႇမိူင်းထႆး ၼပ်ႉတင်ႈတႄႇဢၼ်ပဵၼ်ပၢင်တိုၵ်းပွၵ်ႈၵမ်းႁႅၵ်ႈ မိူဝ်ႈၵၢင်ပီတီႈပူၼ်ႉမႃးၼၼ်ႉ လႄႈ မီးတိုဝ်ႉတၢင်းဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ၸၢင်ႈၸႂ်ႉတိုဝ်းၶိူင်ႈၵွင်ႈလူင်ၸိူဝ်းၼႆႉ ယိုဝ်းၶဝ်ႈမႃးတၢင်းၾင်ႇမိူင်းထႆးထႅင်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈမႃးတူၺ်း ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၶႅမ်ႇပူဝ်းတီးယႃးၶဝ်မီးၼၼ်ႉၶႃႈၼႃႇ ယိုဝ်းလႆႈ 0 ထိုင် 130 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်း လႄႈတင်းၽႅၼ်တီႈသေၵေႃႈ မႃးပိူင်ႈၼႄၸိူင်ႉၼင်ႇၼႆၼႆၶႃႈဢေႃႈ။ ၶိူင်ႈၵွင်ႈၵၢင်ႇ ဢၼ်ၸၢင်ႈယိုဝ်းလႆႈသႅၼ်း 0 တေႃႇထိုင် 20 ၵီႇလူဝ်ႇမႅတ်ႉၼၼ်ႉၶႃႈ ၵေႃႈတေၸၢင်ႈထိုင်တီႈၸႄႈတွၼ်ႈတရၢတ်ႇ၊ ၸၼ်ထပူႇရီႇ၊ သႃႇၵႅဝ်ႈ၊ ပူႇရီႇရမ်ႇ၊ သူႇရိၼ်း၊ သီသၵဵတ်ႇ လႄႈ ဢူႇပူၼ်ႇရႃႇၶျထႃႇၼီႇၼႆၶႃႈဢေႃႈ။ ၵူၺ်းၵႃႈဝႃႈ တေၸၢင်ႈတုမ်ႉယွၼ်ႈ ပွၵ်ႉဝၢၼ်ႈဢိူင်ႇ ၵမ်ႈတီႈၵမ်ႈတွၼ်ႈ ဢၼ်ယူႇႁိမ်းၸမ်လႅၼ်လိၼ်ၵႃႈၼၼ်ႉၵူၺ်းၼႆၶႃႈ။ ပေႃးဝႃႈၶဝ်ၸႂ်ႉၶိူင်ႈၵွင်ႈလူင် ဢၼ်ပဵၼ်သႅၼ်းယိုဝ်းၵႆလႆႈ 20 ထိုင် 25 ၵီႇလူဝ်ႇမႅတ်ႉၼၼ်ႉသမ်ႉၼႆ တေၸၢင်ႈတုမ်ႉယွၼ်ႈထိုင် မွၵ်ႈၶိုင်ႈၸႄႈတွၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ၸႄႈတွၼ်ႈတရၢတ်ႇ၊ ၸၼ်ထပူႇရီႇ၊ သႃႇၵႅဝ်ႈ၊ ပူႇရီရမ်ႇ၊ သူႇရိၼ်း၊ သီသၵဵတ်ႇ၊ ဢူႇပူၼ်ႇရႃႇၶျထႃႇၼီႇၼႆၶႃႈဢေႃႈ။ ပေႃးဝႃႈၶဝ်ၸႂ်ႉၵွင်ႈသႅၼ်း 50 တေႃႇထိုင် 100 ၵီႇလူဝ်ႇမႅတ်ႉသမ်ႉၼႆၶႃႈ ဢၼ်ၼႆႉၵေႃႈ ၸၢင်ႈမီးၽွၼ်းတုမ်ႉယွၼ်ႈထိုင် ၶႂ်ႈဝႃႈႁိမ်းၸမ်တင်းၸႄႈတွၼ်ႈၶႃႈၼႃႇ။ ဢမ်ႇဝႃႈတေပဵၼ်တီႈၸႄႈတွၼ်ႈတရၢတ်ႇ၊ ၸၼ်ထပူႇရီႇ၊ သႃႇၵႅဝ်ႈ၊ ပူႇရီရမ်ႇ၊ သူႇရိၼ်း၊ သီသၵဵတ်ႇ၊ ဢူႇပူၼ်ႇရႃႇၶျထႃႇၼီႇ လိူဝ်သေၼၼ်ႉၵေႃႈ ယင်းၸၢင်ႈတိူဝ်းၶႂၢၵ်ႈထိုင်ၵႂႃႇ ၵမ်ႈတီႈၵမ်ႈတွၼ်ႈ တီႈၸႄႈတွၼ်ႈရယွင်း၊ ၶျူၼ်းပူရီး၊ ၶျႃႇၶျိူင်းသဝ်း၊ ပရႃႇၸိၼ်းပူရီး လႄႈ ၼၶွၼ်းရၢတ်ႉၶျသီႇမႃး လႄႈၸိူဝ်းၼႆႉၶႃႈဢေႃႈ။ ပေႃးဝႃႈၶဝ်ၸႂ်ႉၶိူင်ႈၵွင်ႈလူင်သႅၼ်း 100 ထိုင် 150 ၵီႇလူဝ်ႇမႅတ်ႉ ယိုဝ်း ပေႃးဝႃႈၼႆၸိုင်ၼႆ ဢၼ်ၼႆႉၵေႃႈ ၼၼ်ႉယဝ်ႉၶႃႈ ၸၢင်ႈတုမ်ႉယွၼ်ႈ ႁိမ်းၸႄႈတွၼ်ႈဢၼ်တီႈဝႃႈမႃးၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းၸၢင်ႈတိူဝ်းၶႂၢၵ်ႈၵႂႃႇထႅင်ႈတၢင်ႇၸႄႈတွၼ်ႈ မိူၼ်ၸိူင်ႉၼင်ႇတီႈၸႄႈတွၼ်ႈမႁႃႇသႃရၶၢမ်း၊ ရွႆႉဢဵတ်ႇ၊ ယသူဝ်ထွၼ်း လႄႈ ဢမ်ႇၼၢတ်ႈၸရိူၼ်း ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈတၢင်းၾၢႆႇၽူႈၶူၼ်ႉၶႂႃႉၶဝ် ဢၼ်ၶူၼ်ႉၶႂႃႉသေၵေႃႈ လဵပ်ႈႁဵၼ်းႁႄလႄႈ ဢဝ်မႃးပိုၼ်ၽႄႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးတေၸၢင်ႈလႆႈႁပ်ႉႁူႉငဝ်းလၢႆးသေၵေႃႈ ႁႂ်ႈပေႃးၸၢင်ႈငိူင်ႉယူႇတီႈလွတ်ႈၽေးၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ယူႇတီႈ ၽဵၵ်ႉ မိတ်ႉဢိူတ်ႉ ၼႆၶႃႈၼေႃႈ ၵေႃႈလႆႈမႃးတႅမ်ႈတၢင်ႇ သပ်းၸႅင်ႈသပ်းလႅင်းၼႄၼႆၶႃႈ။ ယဝ်ႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ TNN ၼႆၶႃႈၼေႃႈ ပိုၼ်ၽႄႈၼႆၶႃႈ ၵေႃႈပဵၼ်သိုဝ်ႇၶၢဝ်ႇယႂ်ႇၼႆၶႃႈၼေႃႈ။ ၶႃႈ ၶၢဝ်ႇသၢႆမွၵ်ႇၶမ်းၵေႃႈ လႆႈပိုင်ႈဢိင်သေ ဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပေႃးဝႃႈပဵၼ်သႅၼ်းတီႈယိုဝ်းၵႆ 100 ပၢႆၵီႇလူဝ်ႇၼႆတႄႉၵေႃႈ တေလႆႈဝႃႈ ၵႂႃႇၵႆၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆး ဢၼ်ပဵၼ်ၵႂႃႇမိူဝ်ႈဝႃးၼႆႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈတၢင်းၾၢႆႇ တပ်ႉသိုၵ်းၽၢၵ်ႈထီႉ 2 ၼႆၶႃႈဢေႃႈ ၵေႃႈလႆႈမႃးႁုပ်ႈၼႄ ငဝ်းလၢႆးဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇ တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၵေႃႈမိူဝ်ႈဝႃးၼႆႉ တင်ႈတႄႇၶၢဝ်းယၢမ်းၵၢင်ၼႂ်ၸဝ်ႉၶႃႈၼေႃႈ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆႉၵေႃႈ ယင်းတိုၵ်ႉၵိူတ်ႇၶိုၼ်ႈလွင်ႈပဵၼ် ပၢင်တိုၵ်းၵၼ် ပိုတ်းယိုဝ်းၵၼ် ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇတီႈပိုၼ်ႉတီႈ ၶျွင်ႈဢၢၼ်းမႃး ဢၼ်မီးဝႆႉတီႈၸႄႈဝဵင်းၼမ်ႉယိုၼ်း ၸႄႈတွၼ်ႈဢူႇပူၼ်ႇရႃႇၶျထႃႇၼီႇ ၼၼ်ႉၼႆ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ လႆႈဢဝ်ၶိူင်ႈၵွင်ႈလူင် BM-21 ႁူမ်ႈပႃးထႅင်ႈ ၶဝ်ႁွင်ႉဝႃႈ တရူၼ်း ၼႆၶႃႈၼေႃႈ ၵေႃႈမီးယိုဝ်းၶဝ်ႈမႃးႁဵတ်းၼႆၶႃႈၼေႃႈ။ ၾၢႆႇတၢင်းထႆးၼႆႉၵေႃႈ လႆႈယိုဝ်းတွပ်ႇၶိုၼ်းလူၺ်ႈ တရူၼ်းပွႆႇမၢၵ်ႇ ႁဵတ်းၸိူင်ႉၼႆၶႃႈ။ လႄႈ ပိုၼ်ႉတီႈၽြႃးဝိႁၢၼ် ဢၼ်မီးတီႈႁူၺ်ႈတႃမႃႇရီႇယႃႇ ၸႄႈဝဵင်းၵၼ်ႇထရၵ်ႉ ၸႄႈတွၼ်ႈသီသၵဵတ်ႇၼၼ်ႉၵေႃႈ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ် လႆႈယိုဝ်းၶဝ်ႈမႃးၶႃႈၼေႃႈ။ ၶဝ်ၼႆႉၵေႃႈ ၸႂ်ႉၶိူင်ႈၵွင်ႈလူင် မိူၼ်ၼင်ႇ BM-21 လႄႈ ၸိူဝ်းၼႆႉၼႆၶႃႈ။ တၢင်းၾၢႆႇထႆးၼႆႉၵေႃႈ လႆႈၶပ်းၶိုင်ၶႃႈၼေႃႈ တွပ်ႇၵႂႃႇၶိုၼ်း ႁဵတ်းၼႆဢေႃႈ။ မိူၼ်ၼင်ႇတီႈပိုၼ်ႉတီႈၽူႈမၵ်းၶိူဝ် ၸႄႈဝဵင်းၵၼ်ႇထရၵ်ႉ ၸႄႈတွၼ်ႈသီသၵဵတ်ႇၶႃႈ ဢၼ်ၼႆႉၵေႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ လႆႈဢဝ်ၶိူင်ႈၵွင်ႈလူင် ပိုတ်ႇတိုၵ်းၶဝ်ႈမႃး ဢမ်ႇဝႃႈတေပဵၼ် BM-21 လႄႈ တရူၼ်းပွႆႇမၢၵ်ႇ လႄႈ ၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ တၢင်းၾၢႆႇထႆးၼႆႉၵေႃႈ ယိုတ်းပိုၼ်ႉတီႈလႄႈၵေႃႈ ၶပ်းၶိုင်တွပ်ႇၵႂႃႇၶိုၼ်း ႁဵတ်းၼႆၶႃႈ။ ပိုၼ်ႉတီႈၶျွင်ႈၸွမ်း ၶျွင်ႈရယီး ပရွတ်ႉတၢင်ႇ တီႈၸႄႈဝဵင်းၵၢပ်ႇၶျိူၼ်း ၸႄႈတွၼ်ႈသူႇရိၼ်းၼၼ်ႉၶႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ လႆႈပိုတ်ႇတိုၵ်းမႃး ႁဵတ်းၼႆၶႃႈၼေႃႈ။ ဢေႃႈ ႁဵတ်းၼၼ် ၾၢႆႇတၢင်းထႆးၼႆႉၵေႃႈ ၶဵင်ႈၶႅင် ဢဝ်ႁူမ်ႇလူမ်ႈ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈၶျွင်ႈၶၼႃး ၸႄႈဝဵင်းၵၢပ်ႇၶျိူၼ်း ၸႄႈတွၼ်ႈသူႇရိၼ်းၼၼ်ႉၵေႃႈ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ်ၶႃႈၼေႃႈ ၵေႃႈလႆႈဢဝ်ၶိူင်ႈၵွင်ႈလူင် ပိုတ်ႇတိုၵ်းမႃးၼႆၶႃႈ။ ၾၢႆႇထႆးၼႆႉၵေႃႈ လႆႈယိုတ်းၶွင် တီႈမၢႆဢၼ်လမ်ႇလွင်ႈလႆႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶပ်းၶိုင်ၵၢၼ် ပိူဝ်ႈတႃႇတေၶုမ်းပိုၼ်ႉတီႈ ႁႂ်ႈပဵၼ်ၵႂႃႇၸွမ်းၼင်ႇၽႅၼ် ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ပိုၼ်ႉတီႈပရႃသၢတ်ႇတႃၶႂၢႆးၼႆၼေႃႈ တီႈၸႄႈတွၼ်ႈသူႇရိၼ်းၼၼ်ႉၵေႃႈ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ်ၼႆႉ လႆႈဢဝ်ၶိူင်ႈၵွင်ႈလူင် ပေႃးယဝ်ႉၵေႃႈ ႁိူဝ်းမိၼ်တရူၼ်းၶႃႈၼေႃႈ ၵေႃႈပိုတ်ႇတိုၵ်းမႃး ႁဵတ်းၼႆၶႃႈၼႃႇ။ ၾၢႆႇတၢင်းထႆးၼႆႉၵေႃႈ လႆႈၶပ်းၶိုင်တွပ်ႇၵႂႃႇၶိုၼ်း ႁဵတ်းၸိူင်ႉၼႆ။ မိူၼ်ၼင်ႇပိုၼ်ႉတီႈပရႃသၢတ်ႇတႃမိူၼ်း တီႈၸႄႈဝဵင်းၽၼူမ်တူင်ႇရၵ်ႉ ၸႄႈတွၼ်ႈသူႇရိၼ်းၼၼ်ႉၼႆၶႃႈၼေႃႈ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ ပိုတ်ႇတိုၵ်းလူၺ်ႈၶိူင်ႈၵွင်ႈလူင် BM-21 ယဝ်ႉၵေႃႈ ၶိူင်ႈၵွင်ႈလူင်တၢင်ႇသႅၼ်းထႅင်ႈ ႁဵတ်းၼႆ။ တၢင်းၾၢႆႇထႆးၼႆႉၵေႃႈ လႆႈၶပ်းၶိုင် ဝၢင်းၽႅၼ်ၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇတပ်ႉသိုၵ်းၶဝ်ၼႆႉၵေႃႈ ယိုၼ်ယၼ်ဝႃႈ တေၶပ်းၶိုင်ႁဵတ်းသၢင်ႈၵႂႃႇ ၼင်ႇတဵမ်တီႈ ၼင်ႇတဵမ်တီႈတႄႉတႄႉဝႃႈဝႃႈ ပိူဝ်ႈတႃႇတေႁၵ်ႉသႃလွင်ႈမၼ်ႈၵိုမ်း လွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်းလႄႈ ပိူဝ်ႈတႃႇၵႅတ်ႇၵင်ႈၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ မိူဝ်ႈၵႆႈၼႆႉ ႁဝ်းၶႃႈၼႆႉၵေႃႈ လႆႈဢၢၼ်ႇၵႂႃႇၸိုဝ်ႈၸႄႈတွၼ်ႈ ဢၼ်ဝႃႈ တရၢတ်ႇၼႆၼၼ်ႉၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ပဵၼ်တီႈတၢၵ်ႇ တၢင်းမိူင်းထႆးတွၼ်ႈၼိူဝ်ႁႃႉၼႆ ဢမ်ႇၸႂ်ႈၼႆၶႃႈၼေႃႈ။ မၼ်းပဵၼ်ၵေႃႉတီႈတီႈလႄႈ ပဵၼ်ၵေႃႉၸႄႈတွၼ်ႈၵၼ်ၼႆၶႃႈၼႃႇ။ ဢၼ်မီးတီႈမိူင်းထႆးတွၼ်ႈၼိူဝ် ဢၼ်ႁဝ်းၵႆႉၵႆႉလႆႈငိၼ်းဝႃႈ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၼၼ်ႉ မၼ်းပဵၼ်တၢၵ်ႇၼႆၶႃႈၼေႃႈ။ ဢၼ်တီႈယူႇတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼၼ်ႉ သမ်ႉပဵၼ် တရၢတ်ႇၼႆၶႃႈၼေႃႈ။ တရၢတ်ႇၼႆၶႃႈ ပဵၼ်သဵင် ၶဝ်ႁွင်ႉဝႃႈ သဵင်သွၼ်ႉၶႃႈၼေႃႈ။ မၼ်းတေမီး တရၢတ်ႇၼႆၶႃႈၼေႃႈ မီးတူဝ်ရႃႉၸွမ်းႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။